မႂ်ႇသုင်ၶႃႈ ပၢႆးယူႇလီပဵၼ်ထီႉၼိုင်ႈၶႃႈၼေႃႈ။ မိူဝ်ႈၼႆႉၶႃႈ တေမႃးလၢတ်ႈၼႄ ၼင်ႇႁိုဝ်ပၢႆးယူႇလီႁဝ်းတေလီၼၼ်ႉၶႃႈၼေႃႈ။ မၢၵ်ႇၽႃႈလႄႈ တင်းၼမ်ႉၽိုင်ႈ ဢဝ်မႃးလေႃးၵၼ်သေ ၵိၼ်ၵူႈဝၼ်းၵူႈဝၼ်းၶႃႈၼေႃႈ။ ပၢႆးယူႇလီႁဝ်း တေၶိုၵ်ႉၶႅမ်ႉမႃးၶႃႈ။ ႁဵတ်းသင်ၼႆၸိုင် မၢၵ်ႇၽႃႈၶႃႈၼေႃႈ၊ မၢၵ်ႇၽႃႈၼႆႉပဵၼ်ဝီႇတႃႇမိၼ်ႇသီႇၶႃႈ။ ၵူၼ်းႁဝ်းၼႆႉ ပေႃးႁႅင်းဝီႇတႃႇမိၼ်ႇသီႇႁဝ်းဢေႇၼႆၸိုင် ၶႂ်ႈၼွၼ်းတိၵ်းတိၵ်းဢေႃႈ၊ ငဝ်တင်းဝၼ်းတင်းဝၼ်းဢေႃႈ၊ မၼ်းလႅတ်းသႅဝ်းၶႃႈ။ ၵူၼ်းႁဝ်းၼိုင်ႈၵေႃႉၼႆႉ သင်ဝႃႈမၼ်းလႅတ်းသႅဝ်းယူႇၼႆၸိုင် ဝီႇတႃႇမိၼ်ႇသီႇမၼ်းတဵမ်ထူၼ်ႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် မၢၵ်ႇၽႃႈၼႆႉ လမ်ႇလွင်ႈၼႃႇၶႃႈ။ ၼမ်ႉၽိုင်ႈၶႃႈၼေႃႈ၊ ၼမ်ႉၽိုင်ႈၼႆႉသမ်ႉ ပၼ်ဢဵၼ်ႁႅင်းႁဝ်းၶႃႈ၊ ပၼ်ဢဵၼ်ႁႅင်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် သွင်ဢၼ်ၼႆႉ ႁဝ်းမႃးလေႃးၵၼ်သေ ဢဝ်ၸေႈဝႆႉၶႃႈလႄႈ။ ပေႃးယဝ်ႉ ၵိၼ်ၵူႈဝၼ်းၵူႈဝၼ်းၶႃႈလႄႈ တိုၼ်းၶိုၵ်ႉၶႅမ်ႉၶႃႈ။ ပၢႆးယူႇလီပဵၼ်ထီႉၼိုင်ႈၶႃႈ။ သွႆးပၼ်ဝၢင်းဝၢင်းၶႃႈၼေႃႈ၊ ၸိူင်ႉၼႆၶႃႈ။ ၸိူင်ႉၼႆၶႃႈ။ သႂ်ႇပၼ်ၸိူင်ႉၼႆၶႃႈ၊ ၼႂ်းဢွမ်ၶႃႈ။ ပၢႆးယူႇလီပဵၼ်ထီႉၼိုင်ႈၶႃႈ။ ႁဝ်းၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉၶႃႈၼေႃႈ၊ ၵႃႈၶႂ်ႈမီးငိုၼ်းၶႃႈလႃႈ၊ ၵႃႈၶႂ်ႈမေႃပိင်ႇၺႃႇၶႃႈလႃႈ၊ ပေႃးပၢႆးယူႇလီႁဝ်းဢမ်ႇလီတႄႉ ၵွႆပႅတ်ႈမူတ်းယဝ်ႉၶႃႈ၊ ၵွႆပႅတ်ႈမူတ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝၼ်းလႂ်လႄႈဝၼ်းၼၼ်ႉ ႁဝ်းၶႃႈၵိၼ်သင် လူဝ်ႇထတ်းတူၺ်းလီလီဢေႃႈ။ ဝၼ်းလႂ်လႄႈဝၼ်းၼၼ်ႉ ႁဝ်းၶႃႈပႆၸိူင်ႉႁိုဝ် ၵႂႃႇၸိူင်ႉႁိုဝ် ၼွၼ်းၸိူင်ႉႁိုဝ် ၼႆၵေႃႈ ႁဝ်းၶႃႈလူဝ်ႇထတ်းၶိုၼ်းတူဝ်ႁဝ်း တူဝ်ၸဝ်ႈၵဝ်ႇတႃႇသေႇၶႃႈ။ ႁဵတ်းပၼ်ႁႂ်ႈႁိူဝ်ႇဢွၵ်ႇၵူႈဝၼ်းၶႃႈ။ လႅၼ်ႈၶႃႈလႄႈ၊ ပေႃးဢမ်ႇလႅၼ်ႈလႆႈၵေႃႈ ပႆတၢင်းၶႃႈလႄႈ၊ လဵၼ်ႈပၼ်ႁႅင်းၶႃႈလႄႈ၊ ၶႃႈၶႂ်ႈဝႃႈၸိူင်ႉၼၼ်ၶႃႈ။ ႁဵတ်းသင်ၼႆ ယူႇတီႈလႂ်ၵေႃႈၶႃႈၼေႃႈ၊ ပၢႆးယူႇလီၼႆႉ မၼ်းလမ်ႇလွင်ႈၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈလၢတ်ႈလူႇတႃႇသေႇၶႃႈ။ တႆးယၢၼ်မိူင်း USA ယူႇတီႈလႂ်ၵေႃႈပဵၼ်တႆး၊ ပၢႆးယူႇလီပဵၼ်ထီႉၼိုင်ႈ ၶႃႈလၢတ်ႈယူႇတႃႇသေႇၶႃႈ။ ယွၼ်ႉပၢႆးယူႇလီၼႆႉ မၼ်းပဵၼ်ထီႉၼိုင်ႈၶႃႈ။ ႁဝ်းၵိၼ်ၸိူင်ႉႁိုဝ် ဝၼ်းလႂ်ဝၼ်းၼၼ်ႉ ထတ်းတႃႇသေႇၶႃႈ။ ယႃႇပေလႃႈလီၵိၼ်ၶႃႈ။ သူပ်းႁဝ်းၶႃႈၼႆႉ မၼ်းဢမ်ႇၸႂ်ႈၵူၺ်ယုၵ်းယၵ်းၶႃႈ၊ မၼ်းဢမ်ႇၸႂ်ႈၵူၺ်ယုၵ်းယၵ်းၶႃႈ။ လႆႈယဝ်ႉၶႃႈ၊ လႆႈယဝ်ႉၶႃႈ၊ လႆႈယဝ်ႉၶႃႈ မၢၵ်ႇၽႃႈ။ ၵမ်းၼႆႉ တေသႂ်ႇၼမ်ႉၽိုင်ႈၶႃႈ။ ၸေႈဝႆႉပၼ်ၸိူင်ႉၼႆၶႃႈ၊ ၸေႈဝႆႉပၼ်ၸိူင်ႉၼႆၶႃႈ။ ၼႆၶႃႈ၊ ၵႅတ်ႇတူဝ်ႈၼႆယဝ်ႉၶႃႈ။ လၢႆးၵိၼ်မၼ်းသမ်ႉ ပဵၼ်ၸိူင်ႉႁိုဝ်ၼႆ ၶႃႈၼႆႉၶႃႈၼေႃႈ၊ ၶႃႈဢဝ်သွင်ဢၼ်ၶႃႈ၊ ၶႃႈသႂ်ႇၼႂ်းၵွၵ်းၽၢၼ်ႇၶႃႈ။ ပေႃးယဝ်ႉယဝ်ႉ ဢဝ်ၼမ်ႉၽုတ်းၽုတ်းၶႃႈ လေႃႇသႂ်ႇၶႃႈလႄႈ၊ လေႃႇသႂ်ႇၶႃႈလႄႈ။ ပေႃးယဝ်ႉ ၵိၼ်ၶႃႈလႄႈ၊ ၵိၼ်ၶႃႈလႄႈ။ ဢၼ်ပဵၼ်မၢၵ်ႇၽႃႈမၼ်းၼၼ်ႉၵေႃႈ ၵဵဝ်ႉၵိၼ်ၶႃႈလႄႈ၊ ၵိၼ်ၵူႈဝၼ်းၶႃႈ၊ ၵိၼ်ၵူႈဝၼ်းၶႃႈ။ တႆးယၢၼ်မိူင်း USA ၶႃႈ၊ ယူႇတီႈလႂ်ၵေႃႈပဵၼ်တႆး၊ ပၢႆးယူႇလီပဵၼ်ထီႉၼိုင်ႈၶႃႈ။ မႂ်ႇသုင်ၶႃႈ။